မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်းဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ႁဝ်းၶႃႈမႃးၶူပ်းထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ထႅင်ႈဢိတ်းၼိုင်ႈၶႃႈၼေႃႈ။ တၢင်းၽၢႆႇတၢင်းဢမေႇရိၵၢၼ်ႇ လႄႈ တၢင်းဢီႇရၢၼ်ႇၶႃႈၼေႃႈ။ တင်းသွင်ၽၢႆႇၼႆႉ ပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 4 လိူၼ်ယဝ်ႉၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်း 4 လိူၼ်ၼႆႉၵေႃႈ ပႆႇႁဵတ်းႁႂ်ႈၽၢႆႇလႂ်ပဵၼ်ၽၢႆႇပေႉလႆႈ ဢၼ်ပုတ်းၶၢတ်ႇ။ မၼ်းပဵၼ်ၽႅၼ်ၵၢၼ်ဢၼ်တီႈ ဢမေႇရိၵၢၼ်ႇၶဝ်ၵေႃႈ တေၸႂ်ႉၽႅၼ်ၵၢၼ်တိုၵ်း တွၼ်ႈတႃႇဢုပ်ႇ ဢုပ်ႇယဝ်ႉတွၼ်ႈတႃႇဢွင်ႇပေႉႁဵတ်းၼိုင်ႈ။ ၵမ်းၼႆႉ ၵၢၼ်ဢၼ်တီႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ဢွၵ်ႇမႃးပိုၼ်ၽၢဝ်ႇ မိူဝ်ႈလၢႆဝၼ်းပူၼ်ႉမႃးၼႆႉ လၢတ်ႈဝႃႈ တေပိုတ်ႇပၢင်တိုၵ်းယႂ်ႇတေႃႇဢီႇရၢၼ်ႇ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇၶဝ်ႈမႃးၼႂ်းၽိူၼ်ၵၢၼ်မိူင်း ၼႂ်းၵၢၼ်ဢုပ်ႇဢူဝ်းၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တူဝ်ႇၼႄႇ ထရမ်ႉ ၶိုၼ်းပိၼ်ႇၶေႃႈၵႂၢမ်းလၢတ်ႈမၼ်းထႅင်ႈ တႃႇတေတိုၵ်း တႃႇတေၸီႉသင်ႇႁႂ်ႈတိုၵ်းဢီႇရၢၼ်ႇႁၢဝ်ႈႁႅင်းၼၼ်ႉ တေၵိုတ်းယင်ႉဝႆႉၵွၼ်ႇ။ ယွၼ်ႉဝႃႈ မီးတင်းသႃႇဢူႇ လႄႈ တင်းတႃဝၼ်းဢွၵ်ႇၵၢင်ၶဝ် လၢႆမိူင်း တုၵ်းယွၼ်းဝႆႉ။ ယဝ်ႉၵေႃႈ ဢီႇရၢၼ်ႇၵေႃႈ ၶႂ်ႈဢုပ်ႇ ၼိူဝ်ၽိူၼ်ဢုပ်ႇဢူဝ်းယဝ်ႉ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇ တေၵိုတ်းယင်ႉထႅင်ႈ တႃႇတေတိုၵ်းတေႃႇဢီႇရၢၼ်ႇၼၼ်ႉ တေၵိုတ်းဝႆႉၸူဝ်ႈၶၢဝ်းၼႆ။ ဢၼ်ၼႆႉမၼ်းတိုဝ်ႉ မၼ်းမိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၼႆႉ မၼ်းတေလွၵ်ႇ ယဝ်ႉၵေႃႈယွၵ်ႇၼေႃႈ၊ မၼ်းၸႂ်ႉလွၵ်းလၢႆးသွင်လၢႆး။ ပေႃးလွၵ်ႇၵေႃႈဢမ်ႇလႆႈ ယွၵ်ႇၵေႃႈဢမ်ႇလႆႈ မၼ်းၵေႃႈတေမၢင်တႄႉ။ ၵမ်းၼႆႉ ပေႃးမၢင်မၢင်ၵႂႃႇယဝ်ႉၼႆ သမ်ႉမီးၵူၼ်းမိူင်းဢမေႇရိၵၢၼ်ႇၼႆႉ ဢွၵ်ႇမႃးသၢၼ်ၶတ်း ဢဝ်ငိုၼ်းႁဝ်းၼႆႉ ၵႂႃႇၸႂ်ႉၼႂ်းပၢင်တိုၵ်းၼမ်ၼႃႇ လူၺ်ႈဢမ်ႇလႆႈသင် ႁဵတ်းႁႂ်ႈၵူၼ်းႁဝ်းလႆႈတၢႆ ႁဵတ်းႁႂ်ႈငိုၼ်းႁဝ်းလႆႈသဵင်ႈ ဢမ်ႇၸၢင်ႈပူၵ်းပွင်မိူင်းဢမေႇရိၵၢၼ်ႇ။ ၵူၼ်းမိူင်းဢမေႇရိၵၢၼ်ႇၵေႃႈ ဢွၵ်ႇမႃးသၢၼ်ၶတ်းၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ထိုင်လၢတ်ႈဝႃႈ ဢီႇရၢၼ်ႇၼႆႉ ၶႂ်ႈယွမ်းဢုပ်ႇဝႃႈ ဢီႇရၢၼ်ႇၼႆႉ ၵပ်းသိုပ်ႇမႃး တႃႇတေဢုပ်ႇ ၽွမ်ႉတႃႇတေဢုပ်ႇယဝ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈ ၽၢႆႇတၢင်းဢီႇရၢၼ်ႇၵေႃႈ ဢွၵ်ႇမႃးတွပ်ႇ ၶိုတ်းတၼ်းၵမ်းလဵဝ်ဝႃႈ ဢမ်ႇလႆႈယွၼ်းဢုပ်ႇဢမေႇရိၵၢၼ်ႇ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇ ႁဵတ်းၸွမ်းၼင်ႇၽႅၼ် တူဝ်ႇၼႄႇ ထရမ်ႉ တႃႇတေပိုတ်ႇပၢင်တိုၵ်းယႂ်ႇတေႃႇဢီႇရၢၼ်ႇ ဢီႇရၢၼ်ႇၵေႃႈ ၽွမ်ႉတႃႇတေၶိုၼ်းတွပ်ႇတႅၼ်းၶိုၼ်းဢမေႇရိၵၢၼ်ႇ ႁႂ်ႈထိုင်တီႈသုတ်း။ ဢၼ်ၼႆႉၵေႃႈ ဢီႇရၢၼ်ႇၵေႃႈတွပ်ႇ ပေႃးဝႃႈ ဢီႇရၢၼ်ႇၼႆႉ ပႆႇမီးဝႃႈ ယွမ်းတေႃႇဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ဢမ်ႇဝႃႈၼႂ်းတၢင်းလၢတ်ႈၼႄႇ ဢမ်ႇဝႃႈၼႂ်းတၢင်းၵၢၼ်ႁဵတ်းသၢင်ႈၼႄႇ ၵေႃႈတိုၵ်ႉၶႅင်ဝႆႉယူႇၼၼ်ႉၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇ ထရမ်ႉၼႆႉၵေႃႈ မႃးလၢတ်ႈလၢႆပွၵ်ႈလၢႆၵမ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇလုမ်ႈၾႃႉၼႆႉ တေဢမ်ႇမီးၽႂ်ယုမ်ႇ တူဝ်ႇၼႄႇ ထရမ်ႉယဝ်ႉၶႃႈၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇ ထရမ်ႉၼႆႉ ပဵၼ်ၵူၼ်းၶီႈလႅၼ်ၵေႃႉၼိုင်ႈ ၵူၼ်းတင်းၼမ်ၵေႃႈ ဢွၼ်ၵၼ်ႁၼ်ထိုင်ပဵၼ်ပရထႃးၼႃးထိပေႃးတီး ဢၼ်ဢမ်ႇၼႃႈယုမ်ႇယမ်တီႈသုတ်း ၼႂ်းလုမ်ႈၾႃႉ ၼႂ်းလုမ်ႈၾႃႉလၢႆလၢႆမိူင်းၼႆႉ ဢွၼ်ၵၼ်တႅပ်းတတ်းဝႃႈ တူဝ်ႇၼႄႇ ထရမ်ႉၼႆႉ ပဵၼ်ၵူၼ်းယွၵ်ႇလႅၼ် ပဵၼ်ၵူၼ်းတီႈဢမ်ႇလၢတ်ႈလွင်ႈတႄႉမၼ်းၼၼ်ႉၶႃႈၼေႃႈ။ တူဝ်ႇၼႄႇ ထရမ်ႉၼႆႉ မၼ်းယၢမ်ႈလၢတ်ႈလၢႆၵမ်းယဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇမီးႁႅင်းသင်ယဝ်ႉ တပ်ႉသိုၵ်းဢီႇရၢၼ်ႇၼႆႉ မူတ်းဢဵၼ်ႁႅင်းယဝ်ႉ ယဝ်ႉၵေႃႈ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၶွင်ဢီႇရၢၼ်ႇၵေႃႈဢမ်ႇမီးယဝ်ႉ ၶီႇပၼႃးဝုတ်ႉၵေႃႈ ႁဝ်းထုပ်ႉလႅဝ်မူတ်းယဝ်ႉ။ ဢၼ်ၼႆႉ တူဝ်ႇၼႄႇ ထရမ်ႉ မႃးလၢတ်ႈလၢႆပွၵ်ႈလၢႆၵမ်းၶႃႈၼေႃႈ။ ၵူၺ်းၵႃႈ ၼႂ်းလွင်ႈပဵၼ်တႄႉၼၼ်ႉ ပေႃးဝႃႈ ဢမေႇရိၵၢၼ်ႇၵႂႃႇတိုၵ်းသႂ်ႇဢီႇရၢၼ်ႇၼႆ ဢီႇရၢၼ်ႇၵေႃႈ ယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင် ဢမ်ႇဝႃႈတေပဵၼ်ပႃႇရဵၼ်းၼႆ ၶူႇဝဵတ်ႉၼႆ ႁူမ်ႈပႃးတင်း ၵႃႇတႃႇၼႆ ၵျေႃႇတႅၼ်ႇၼႆၶႃႈၼေႃႈ လၢႆပိုၼ်ႉတီႈၵေႃႈ ၺႃးၵိၼ်။ ပွင်ႇဝႃႈ ဢၼ်ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ဢွၵ်ႇမႃးလၢတ်ႈယူႇတႃႇသေႇဝႃႈ ထုပ်ႉဢီႇရၢၼ်ႇ ဢီႇရၢၼ်ႇၵူဝ်ယဝ်ႉ ဢီႇရၢၼ်ႇယွမ်းယဝ်ႉ ဢၼ်ဝႃႈၸိူဝ်းၼၼ်ႉ မၼ်းပဵၼ်ၵၢၼ်ယွၵ်ႇလႅၼ်ၼၼ်ႉၶႃႈၼေႃႈ။ ထၢမ်ဝႃႈ ဢီႇရၢၼ်ႇၼႆႉ ၸွင်ႇသုမ်းၼမ်ႁႃႉ မၼ်းၵေႃႈသုမ်းၼမ်ၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ မၼ်းတေႃႇသူႈတၢင်းၵၢင်ႁၢဝ်ဢမ်ႇလႆႈတႄႉတႄႉ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ၵုမ်းၵၢင်ႁၢဝ်ၶွင်ဢီႇရၢၼ်ႇလႆႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တူဝ်ႇၼႄႇ ထရမ်ႉ သမ်ႉလႅၼ်ၵူၼ်းၼႂ်းၵမ်ႇၽႃႇထႅင်ႈပွၵ်ႈၼိုင်ႈဝႃႈ ဢီႇရၢၼ်ႇၼႆႉ ယွၼ်းဢုပ်ႇယဝ်ႉ ဢၼ်ဢမေႇရိၵၢၼ်ႇသင်ႇႁႂ်ႈပိုတ်ႇပဵၼ်ပၢင်တိုၵ်းႁၢဝ်ႈႁႅင်းၼၼ်ႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈႁဝ်းဢီးလူၵူၼ်းမိူင်းဢီႇရၢၼ်ႇ ၼႆၶႃႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ ႁဝ်းႁဵတ်းတႃႇၵူၼ်းတင်းၼမ် ႁဵတ်းတႃႇၵူၼ်းၼႂ်းလုမ်ႈၾႃႉ ၼင်ႇႁိုဝ်တေဢမ်ႇမီးလွင်ႈလူႉသုမ်းထႅင်ႈၼၼ်ႉ ပေႃးမၼ်းလိူၵ်ႈလႆႈ ႁဝ်းတေလိူၵ်ႈပႆသဵၼ်ႈတၢင်းဢၼ်ဢုပ်ႇဢူဝ်း ႁဝ်းတေဢမ်ႇၶႂ်ႈၸႂ်ႉႁႅင်းသိုၵ်း။ သင်ၸိူဝ်ႉဝႃႈ လိူၵ်ႈဢမ်ႇလႆႈ သဵၼ်ႈတၢင်းဢုပ်ႇဢူဝ်းၼၼ်ႉ ဢမ်ႇပဵၼ်မႃးၼင်ႇဢၼ်တီႈဢမေႇရိၵၢၼ်ႇတမ်းဝၢင်းဝႆႉ ဢမေႇရိၵၢၼ်ႇၵေႃႈ ၽွမ်ႉတႃႇတေႁဵတ်းပၢင်တိုၵ်းယႂ်ႇတေႃႇဢီႇရၢၼ်ႇ။ တူဝ်ႇၼႄႇ ထရမ်ႉၼႆႉ မၼ်းတေႁဵတ်းၸိူင်ႉၼႆဝႃႈ တီႈၶႃႈၼေႃႈ။ မၼ်းတေတၢင်းၼိုင်ႈၼႆႉတေလွၵ်ႇ တၢင်းၼိုင်ႈၼႆႉတေယွၵ်ႇၼေႃႈ။ ပေႃးမၼ်းမႃးတူၺ်းငဝ်းလၢႆးမၼ်း တၢင်းတႃဝၼ်းဢွၵ်ႇၵၢင်ၼႆႉၼႆ ပေႃးဝႃႈ ဢီႇရၢၼ်ႇထုပ်ႉသႂ်ႇတၢင်းတႃဝၼ်းဢွၵ်ႇၵၢင်ၼႆ ဢမေႇရိၵၢၼ်ႇၵေႃႈ တေမႃးထုပ်ႉႁႅင်းႁႅင်းႁႂ်ႈၵမ်း ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ၶိုၼ်းပိုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ်။ ၵေႃႈၼႆ ပေႃးဝႃႈ ဢမေႇရိၵၢၼ်ႇပိုၼ်ၽၢဝ်ႇတိုၵ်းဢဝ်ၼႆ ဢီႇရၢၼ်ႇၵေႃႈ ၵႃႈလႆႈၵိုတ်းၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်ႇၼႆႉ ႁႅင်းမၼ်းဢမ်ႇပေႉလႆႈဢမေႇရိၵၢၼ်ႇၼႃႇၵေႃႈ ၵူၺ်းၵႃႈ ဢီႇရၢၼ်ႇၼၼ်ႉ တိုၵ်ႉမီးႁႅင်းတႃႇတေႁဵတ်းႁၢႆႉတေႃႇ တၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ဝႃႈ တူဝ်ႇၼူဝ်ႉထရမ်ႉၼၼ်ႉၵေႃႈ မၼ်းတေၸၼ်ၶၢဝ်းယၢမ်းၵႂႃႇ တိၵ်းတိၵ်း တူၺ်းငဝ်းလၢႆးၶွင် ပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၼႆႉ မၼ်းတေၸၼ်ၶၢဝ်းယၢမ်းၵႂႃႇ တေႃႇပေႃးထိုင်ပၢင်လိူၵ်ႈတင်ႈၵၢင်ထိူမ်။ ၵၢင်ထိူမ်ၼႆႉ မၢႆထိုင်ဝႃႈ 2 ပီၶိုင်ႈၼၼ်ႉၶႃႈၼေႃႈ။ ပေႃးဝႃႈလိူၵ်ႈတင်ႈမႃးယဝ်ႉၼၼ်ႉတႄႉၵေႃႈ ဢမ်းၼၢတ်ႈမၼ်းၵေႃႈ တေတဵမ်မိုဝ်း၊ ဢမ်ႇလႆႈမႆႈၸႂ်ဝႃႈ ၵူၼ်းမိူင်းတေလိူၵ်ႈၶႃႈ ဢမ်ႇလိူၵ်ႈၶႃႈၼႆ မၼ်းဢမ်ႇလႆႈမႆႈၸႂ်လွင်ႈၼႆႉၼႃႇၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉ တိုၵ်ႉမႆႈၸႂ်ဝႆႉယူႇ၊ တိုၵ်ႉမႆႈၸႂ်ဝႃႈ ပေႃးတေႁဵတ်းပၢင်တိုၵ်းၼႆ ၵူၼ်းမိူင်းၼႆႉ 60% ၼေႃႈ၊ 60 ပုၼ်ႈၼႆႉ ဢမ်ႇႁၼ်လီဢႃႉၼေႃႈ၊ ၼႂ်းႁူဝ်ပၢၵ်ႇၼႆႉ 60 ပုၼ်ႈၼႃႇၶႃႈၼေႃႈ၊ ပွင်ႇဝႃႈ ႁၼ်လီၼႆႉ လိူဝ် 40 ပုၼ်ႈၵေႃႈယဝ်ႉ။ ယွၼ်ႉၼၼ်လႄႈ တူဝ်ႇၼူဝ်ႉထရမ်ႉၵေႃႈ တေလႆႈတူၺ်းငဝ်းလၢႆးၵူၼ်းမိူင်းၶွင်မၼ်း။ ဢမေႇရိၵၢၼ်ႇၼႆႉ တပ်ႉသိုၵ်းဢမေႇရိၵၢၼ်ႇၼႆႉ မၼ်းတေဢမ်ႇသုမ်းပၢင်တိုၵ်း ၼႂ်းၼႃႈသိုၵ်းၶႃႈၼေႃႈ၊ ၵူၺ်းၵႃႈ မၼ်းတေသုမ်းၵၢၼ်မိူင်း ၼႂ်းမိူင်းၶွင်မၼ်း။ ပေႃးဝႃႈမၼ်းၵႂႃႇတေႃႇသူႈႁႅင်းႁႅင်းယဝ်ႉၼႆ မီးလွင်ႈလူႉသုမ်းငိုၼ်းၼမ်ယဝ်ႉ၊ မီးလွင်ႈလူႉသုမ်းႁႅင်းသိုၵ်းၽွင်ႈယဝ်ႉၼႆ ၵူၼ်းမိူင်းမၼ်းၼႆႉ မၼ်းတေသၢၼ်ၶတ်းၼႃႇ။ မိူင်းဢမေႇရိၵၢၼ်ႇၼႆႉ တေပဵၼ်ၸိူင်ႉၼႆတီႈၶႃႈၼေႃႈ။ ယွၼ်ႉၼၼ်လႄႈဝႃႈ တူဝ်ႇၼူဝ်ႉထရမ်ႉၼႆႉၵေႃႈ တူၺ်းငဝ်းလၢႆးဝႃႈ ၵူၼ်းမိူင်းဢမေႇရိၵၢၼ်ႇၼႆႉ ဢမ်ႇပေႃးၶႂ်ႈႁၼ်လီပၢင်တိုၵ်းဢၼ်ၼႆႉယဝ်ႉ။ ယွၼ်ႉပိူဝ်ႈဝႃႈ ၵႂႃႇၸွႆႈၽၢႆႇဢိတ်ႇသရေး ၽၢႆႇလဵဝ်ၵူၺ်း၊ ဢၼ်လႆႈၽွၼ်းလီၼၼ်ႉ မၼ်းပဵၼ်ဢိတ်ႇသရေးၵူၺ်း၊ ၵူၺ်းၵႃႈ ဢမေႇရိၵၢၼ်ႇၼႆႉၵေႃႈ သဵင်ႈငိုၼ်း။ ၵူၼ်းတင်းမိူင်းဢမေႇရိၵၢၼ်ႇႁဝ်းတႄႉၵေႃႈ ႁၼ်ထိုင်ၸိူင်ႉၼၼ်လႄႈ ၸင်ႇလႆႈႁႂ်ႈ ပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၼႆႉ ၵိုတ်းပၢင်တိုၵ်းၼႃႇၶႃႈၼေႃႈ။ တူဝ်ႇၼူဝ်ႉထရမ်ႉၵေႃႈ တီႈမၼ်းပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ဝၼ်းမိူဝ်ႈၼႆႉၵေႃႈ မၼ်းၵေႃႈဢဝ်ၶေႃႈဢၢင်ႈဝႃႈ သႃႇဢုၼေႃႈ ဢၼ်ပဵၼ်ၸဝ်ႈၸၢႆးသႃႇဢုၼႆႉ ၵပ်းသိုပ်ႇၽူင်းမႃးႁႃပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၵေႃႈ ပေႃးဝႃႈၸဝ်ႈႁဝ်းတေသိုပ်ႇတိုၵ်းတေႃႇဢီႇရၢၼ်ႇႁၢဝ်ႈႁႅင်း ဢီႇရၢၼ်ႇၵေႃႈတေတိုၵ်းသႂ်ႇတၢင်းတႃဝၼ်းဢွၵ်ႇၵၢင် တေပဵၼ်ၶူင်းသၢင်ႈၽလင်းငၢၼ်းၼၼ်ႉၼေႃႈ၊ မိူၼ်ၸိူင်ႉဝႃႈ ၼမ်ႉမၼ်းၼႆႉ ၾႆးၾႃႉၼႆႉ ၼမ်ႉၵိၼ်ၼႆႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ဢီႇရၢၼ်ႇၵေႃႈတေယိုဝ်းသႂ်ႇႁဝ်းတၢင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈၸဝ်ႈႁဝ်း သလေႃးဝႆႉၵွၼ်ႇ မိူၼ်ၸိူင်ႉဝႃႈ ၵိုတ်းဝႆႉၵွၼ်ႇၼၼ်ႉၶႃႈၼေႃႈ၊ ႁႂ်ႈၸဝ်ႈႁဝ်းၵိုတ်းဝႆႉၵွၼ်ႇ ယႃႇပေႁိုဝ်ႈပိုတ်ႇပၢင်တိုၵ်းတေႃႇဢီႇရၢၼ်ႇ ႁၢဝ်ႈႁႅင်း ႁႂ်ႈၵိုတ်း။ ၵမ်းၼႆႉ ပေႃးဝၢႆးသေ ၸဝ်ႈၸၢႆးသႃႇဢုၼၼ်ႉ ထူဝ်းၽူင်းမႃးႁႃပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၵေႃႈ ဢွၵ်ႇမႃး ပိုၼ်ၽၢဝ်ႇတၢင်းသူဝ်ႇသျႄႇမီႇတီႇယႃႇၶႃႈၼေႃႈ ဝႃႈ ႁဝ်းၵိုတ်း မိူဝ်ႈလဵဝ်ၼႆႉ ႁဝ်းၵိုတ်းဝႆႉ ဢဝ်ပၢင်တိုၵ်းဢဝ် ယွၼ်ႉပိူဝ်ႈႁဝ်းဢီးလူၵူၼ်းမိူင်းဢီႇရၢၼ်ႇ ႁႂ်ႈၵူၼ်းမိူင်း ႁႂ်ႈဢီႇရၢၼ်ႇၼႆႉ ၶဝ်ႈမႃးဢုပ်ႇဢူဝ်းၵၼ်တင်းၵၢၼ်မိူင်းသေလႄႈ တူၵ်းလူင်းၵၼ်ၵႂႃႇ တွၼ်ႈတႃႇဢီႇရၢၼ်ႇ တေမၼ်ႈၵိုမ်းၵႂႃႇဝၼ်းမိူဝ်းၼႃႈ ယဝ်ႉၵေႃႈ တွၼ်ႈတႃႇမိူင်းဢီႇရၢၼ်ႇတေၶိုၼ်ႈယႂ်ႇ လႄႈ တေၵတ်းယဵၼ် ႁႂ်ႈဢီႇရၢၼ်ႇၼႆႉ ၶဝ်ႈမႃးဢုပ်ႇၼႂ်းၵၢၼ်မိူင်း ၼႆၶႃႈၼေႃႈ။ ၵူၺ်းၵႃႈ တူဝ်ႇၼူဝ်ႉထရမ်ႉၵေႃႈ မီးၶေႃႈလႅၵ်ႈလၢႆႈဝႆႉဝႃႈ ၼိုင်ႈၼႆႉ လွင်ႈၼိဝ်းၶလီးယႃးၼၼ်ႉ တေလႆႈၵိုတ်းလိုဝ်ႈ ၼႆၶႃႈၼေႃႈ။ လွင်ႈၼိဝ်းၶလီးယႃးၼၼ်ႉ တေလႆႈၵိုတ်းလိုဝ်ႈ။ ၵမ်းၼႆႉ သွင်မႃးၵေႃႈ ပၢင်ႇလၢႆႇႁေႃးမုတ်ႉၼၼ်ႉၵေႃႈ ႁႂ်ႈပိုတ်ႇပဵၼ်တၢင်းၵၢၼ် လူၺ်ႈဢမ်ႇလူဝ်ႇလႆႈမႃးယုင်ႈၸွမ်းယဝ်ႉၼႃႇ။ တူဝ်ႇၼူဝ်ႉထရမ်ႉၼႆႉၵေႃႈ တေယွၼ်းသွင်ၶေႃႈၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈတၢင်းၼႆႉ ပရထႃးၼႃးထိပေႃးတီး တူဝ်ႇၼူဝ်ႉထရမ်ႉၶဝ်ၼႆႉ မိူင်းဢမေႇရိၵႃႇၼႆႉ ၶဝ်ယိူင်းဢၢၼ်းဝႃႈ ပေႃးမႃးတိုၵ်းဢီႇရၢၼ်ႇယဝ်ႉ ဢီႇရၢၼ်ႇတေထုပ်ႉပႅတ်ႈၽူႈၼမ်းဢီႇရၢၼ်ႇ ယဝ်ႉၵေႃႈ ဢီႇရၢၼ်ႇၼႆႉ တေပိၼ်ႇပၢႆႇလႅၵ်ႈလၢႆႈ ပိူင်ဢုပ်ႉပိူင်ႇၽွင်းငမ်း။ ၵူၺ်းၵႃႈ ၵမ်းလိုၼ်းသုတ်းမႃး မၼ်းလႆႈပဵၼ်ၼင်ႇဢၼ်တီႈဢမေႇရိၵၢၼ်ႇၶဝ်ယိူင်းဢၢၼ်းဝႆႉ ၵေႃႈ ဢီႇရၢၼ်ႇၵေႃႈ တိုၵ်ႉတေႃႇသူႈထိုင်တီႈသုတ်းၼၼ်ႉၶႃႈၼေႃႈ။ ဢီႇရၢၼ်ႇၶဝ်ၵေႃႈလၢတ်ႈဝႃႈ ႁဝ်းမီးပုၼ်ႈၽွၼ်း တေလႆႈၵႅတ်ႇၶႄၸိုင်ႈမိူင်းႁဝ်း ယွၼ်ႉၼၼ်လႄႈ ႁဝ်းတေတေႃႇသူႈႁႂ်ႈထိုင်တီႈသုတ်း။ ဢမ်ႇဝႃႈဢမေႇရိၵၢၼ်ႇၼႆႉ တေႁဵတ်းပၢင်တိုၵ်းယၢဝ်းတၢၼ်ႇႁိုဝ်ၵေႃႈ ဢီႇရၢၼ်ႇၽွမ်ႉတႃႇတေႁပ်ႉမိုဝ်းၼႆ ဢီႇရၢၼ်ႇၵေႃႈတေပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ ဝၢင်ဝႃႈ ၵမ်းၼႆႉ တူဝ်ႇၼူဝ်ႉထရမ်ႉၼႆႉ မၼ်းတေၵႂႃႇတၢင်းၼႃႈၵေႃႈယၢပ်ႇၼေႃႈ၊ ထွႆလင်ၵေႃႈဢမ်ႇၸၢင်ႈၼႃႇ။ ပေႃးတေၸႂ်ႉႁႅင်းသိုၵ်းၵႂႃႇတိုၵ်းတႄႉတႄႉၼႆ တေႃႇႁႂ်ႈဢမေႇရိၵၢၼ်ႇၼႆႉ ထုပ်ႉ ၸွမ်းထုပ်ႉတပ်ႉသိုၵ်းဢီႇရၢၼ်ႇၼႆႉ ယွၵ်းယွႆးၵွႆၼမ်ၵေႃႈ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈႁႅင်းသိုၵ်းၶဝ်ႈမႃးသိမ်းၼၼ်ႉၶႃႈၼေႃႈ။ ပေႃးဢမ်ႇၸၢင်ႈႁႅင်းသိုၵ်းၶဝ်ႈမႃးသိမ်းၼႆၼႆႉ မၼ်းပေႉပုၼ်ႈတၢင်းၵၢင်ႁၢဝ်သေတႃႉၵေႃႈ မၼ်းၵုမ်းၵမ်ၼႃႈလိၼ်လႆႈၼၼ်ႉၶႃႈၼေႃႈ။ ပေႃးဢမ်ႇဢဝ်ႁႅင်းသိုၵ်းၶဝ်ႈၵႂႃႇယိုတ်းၼႃႈလိၼ်ၼႆ မၼ်းၸၢင်ႈလိုပ်ႈပႅတ်ႈ မိူၼ်ၸိူင်ႉၼင်ႇတပ်ႉသိုၵ်း IRGC ၼၼ်ႉၶႃႈၼေႃႈ။ ပေႃးဝႃႈဢမေႇရိၵၢၼ်ႇၼႆႉ ဢဝ်တပ်ႉသိုၵ်းၶဝ်ႈၵႂႃႇၼႆ ဢီႇရၢၼ်ႇၼႆႉ တေဢဝ်ၶီႇပၼႃးဝုတ်ႉၼႆႉ တရူၼ်းၼႆႉ ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈၶွင်ဢီႇရၢၼ်ႇၼၼ်ႉ တေမႃးၼပ်ႉ လၢႆပၢၵ်ႇလၢႆႁဵင်တူဝ်ၵေႃႈ တေၸၢင်ႈယိုဝ်းသႂ်ႇ တပ်ႉသိုၵ်းဢမေႇရိၵၢၼ်ႇၼႃႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၸင်ႇလႆႈဝႃႈ ၵူႈဝၼ်းၼႆႉ ဢမေႇရိၵၢၼ်ႇၼႆႉ တိုၼ်းဢမ်ႇႁတ်းဢဝ်ႁႅင်းသိုၵ်းၶဝ်ႈၼႂ်းမိူင်းဢီႇရၢၼ်ႇၶႃႈၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ႁူႉႁၼ်လီဝႃႈ ပေႃးၶဝ်ႈၼႂ်းမိူင်းဢီႇရၢၼ်ႇၼႆႉ မၼ်းဢမ်ႇၸႂ်ႈမိူင်းပၢင်ႇပဵင်း မိူၼ်ၸိူင်ႉၼင်ႇတၢင်ႇမိူင်း၊ မၼ်းပဵၼ်မိူင်းႁူၺ်ႈမိူင်းလွႆၵေႃႈ တေႁဵတ်းႁႂ်ႈတပ်ႉသိုၵ်းဢမေႇရိၵၢၼ်ႇၼႆႉ သုမ်းၼမ်။ ယွၼ်ႉၼၼ်လႄႈ တႄႉဝႃႈ ဢမေႇရိၵၢၼ်ႇၼႆႉၵေႃႈ ဢမ်ႇၸၢင်ႈဢဝ်ႁႅင်းသိုၵ်းၸွမ်းလိၼ်ၼႃႇ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ၸၢင်ႈၸႂ်ႉႁႅင်းသိုၵ်းၸွမ်းလိၼ်လႆႈၵေႃႈ ပွင်ႇဝႃႈ ဢမေႇရိၵၢၼ်ႇၼႆႉၵေႃႈ တေပေႉပၢင်တိုၵ်းၵႂႃႇယဝ်ႉၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၸႂ်ႉႁႅင်းသိုၵ်းၸွမ်းလိၼ်။ တၢင်းၵၢင်ႁၢဝ်ၼႆႉတႄႉ မၼ်းၵေႃႈမၢင်ႇဝႆႉတဵမ်တီႈယဝ်ႉၶႃႈ။ ၵူၺ်းၵႃႈ ၵၢၼ်တီႈမၼ်းမၢင်ႇတၢင်းၵၢင်ႁၢဝ်ၼၼ်ႉၼႆႉ ဢီႇရၢၼ်ႇၼႆႉသမ်ႉ မၼ်းမီးဢုမူင်းၼမ်ၼႃႇၶႃႈၼေႃႈ။ မၼ်းမီးထမ်ႈဝႃႈ မီးဢုမူင်းတႂ်ႈလိၼ်ဝႃႈ ၸိူဝ်းၼၼ်ႉၼၼ်ႉၶႃႈၼေႃႈ။ ၸိူဝ်းၼၼ်ႉၼႆႉ ႁဵတ်းႁႂ်ႈဢီႇရၢၼ်ႇၼႆႉ ႁပ်ႉမိုဝ်းၵႂႃႇလႆႈၶၢဝ်းယၢဝ်း။ ၵေႃႈၼႆ ပေႃးတႃႇတေၵႂႃႇမၢင်ႇပႅတ်ႈဢုမူင်း တႃႇတေၵႂႃႇမၢင်ႇပႅတ်ႈထမ်ႈ ၸိူဝ်းၼၼ်ႉၼႆႉ တေလႆႈၸႂ်ႉသိုၵ်း ႁႅင်းသိုၵ်းၸွမ်းလိၼ်။ ၵေႃႈၼႆ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈဢဝ်ႁႅင်းသိုၵ်းၸွမ်းလိၼ်ၼႆႉၶဝ်ႈၼေႃႈ။ ပေႃးဢမ်ႇၸၢင်ႈဢဝ်ႁႅင်းသိုၵ်းၸွမ်းလိၼ်ၶဝ်ႈၵေႃႈလႆႈႁဵတ်းပၢင်တိုၵ်းသွင်လၢႆးၼေႃႈ။ ပၢင်တိုၵ်းလွၵ်ႇ ပၢင်တိုၵ်းယွၵ်ႇ မိူင်းဢမေႇရိၵၢၼ်ႇၼႆႉ မၼ်းၵေႃႈတိုၵ်ႉမႆႈၸႂ်လွင်ႈ ၸၢတ်ႈၸိုင်ႈလုမ်ႈၾႃႉၼၼ်ႉၶႃႈၼေႃႈ။ မၼ်းၵေႃႈပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆႉ မၼ်းၵေႃႈတေလႆႈတူၺ်းငဝ်းလၢႆးတီႈၼႆႈ။ တႄႇဝႃႈၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႆႉ တင်းငဝ်းလၢႆးဢၼ်ပဵၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵေႃႈတေလုၵ်ႉလၢမ်းၵႂႃႇပဵၼ်ၵမ်းၼႆႉ ယဝ်ႉၵေႃႈၶိုၼ်းၵိုတ်း ပေႃးၵိုတ်းၵေႃႈ ၽၢႆႇၼိုင်ႈႁဵတ်းၸွမ်း ၽၢႆႇၼိုင်ႈၵေႃႈတေၶိုၼ်းတိုၵ်းၼၼ်ႉၶႃႈၼေႃႈ။ မြန်မာနဲ့ရှမ်းစစ်ဘယ်လိုလဲအခုၼႆႉၶႃႈၼေႃႈ။ ဢေႃႈၶႃႈ မႃးၼႂ်းတႆးၼႆႉ ႁဝ်းၶႃႈၸင်ႇၶိုၼ်းမႃးလၢတ်ႈၵမ်းလိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းတေတူၺ်းတၢင်းတႃဝၼ်းဢွၵ်ႇၵၢင်ၵွၼ်ႇၼႃႇၶႃႈၼေႃႈ။ ဝႃႈယွၼ်ႉပိူဝ်ႈတၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းပဵၼ်ၵၢၼ်မိူင်းဢၼ်ၵဵဝ်ႇၶွင်ႈလုမ်ႈၾႃႉၶႃႈၼေႃႈ။ မိူၼ်ၸိူင်ႉၼင်ႇၵၢၼ်မိူင်း မိူင်းႁဝ်းတႄႉ မၼ်းပဵၼ်ၵဵဝ်ႇၶွင်ႈၼႂ်းမိူင်းႁဝ်းၵူၺ်း မၼ်းၵဵဝ်ႇၶွင်ႈတၢင်ႇမိူင်းတႄႉတႄႉ မၼ်းၵဵဝ်ႇၶွင်ႈလွင်ႈယူႇလွင်ႈၵိၼ်တၢင်ႇမိူင်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼၼ်ႉထၢမ်ဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ဝႃႈပၢင်ႇလၢႆႇႁေႃးမုတ်ႉၵေႃႈထုၵ်ႇပိၵ်ႉ ပၢင်ႇလၢႆႇဢူဝ်ႇမၢၼ်ႇၵေႃႈထုၵ်ႇပိၵ်ႉ ယဝ်ႉၵေႃႈၵမ်းၼႆႉ ပၢင်ႇလၢႆႇၶႄႇရိပ်ႉပဵၼ်ႇၵေႃႈထုၵ်ႇပိၵ်ႉ ယဝ်ႉၵေႃႈပၢင်ႇလၢႆႇလမ် ပၢင်ႇလၢႆႇလႅင်ထုၵ်ႇပိၵ်ႉၼႆႉ ၸိူဝ်းၼၼ်ႉပဵၼ်သဵၼ်ႈတၢင်းႁိူဝ်းဢၼ်တႃႇတေတေႃႉၼမ်ႉမၼ်းၼေႃႈ။ ၼမ်ႉမၼ်းၼႆႉ ၵမ်ႈၼမ်ၼႆႉ မၼ်းတေဢွၵ်ႇတၢင်းတႃဝၼ်းဢွၵ်ႇၵၢင်ၼႆႉမႃးၵမ်ႈၼမ် ဢမ်ႇဝႃႈၼမ်ႉမၼ်းၼႆႉ ဢမ်ႇဝႃႈၵႅတ်ႉၼႆႉ ဢမ်ႇဝႃႈမီႇဢေႃးၸႃႇၼႆႉၼေႃႈ မၼ်းတေလုၵ်ႉတၢင်းၼႆႉမႃးၵမ်ႈၼမ်။ ယွၼ်ႉၼၼ်လႄႈ မၼ်းပွၵ်ႈဝႃႈ တီႈၼႆႈ ၸိူဝ်းၼႆႉ လႆႈပိၵ်ႉၵႂႃႇၼႆ မၼ်းတုမ်ႉတိူဝ်ႉတေႃႇၵူၼ်းၵူႈၵေႃႉၼႃႇၶႃႈၼေႃႈ။ ႁဵတ်းႁႂ်ႈၵႃႈၶၼ်ၶူဝ်းၶွင်ၵိၼ်ယမ်ႉႁဝ်း ၵႃႈၶၼ်မၼ်းသုင်မႃး ငိုၼ်းႁဝ်းၵႃႈၶၼ်ဢီႇလူင်းမႃးၼႆႉ မၼ်းၵဵဝ်ႇၶွင်ႈၸိူဝ်းၼႆႉၶႃႈၼေႃႈ။ ၼၼ်ႉတႄႉ ႁဝ်းၶႃႈဢဝ်လွင်ႈတၢင်းတႃဝၼ်းဢွၵ်ႇၵၢင်မႃး ႁဝ်းၶႃႈမႃးဢုပ်ႇၼေႃႈ။ မၼ်းပဵၼ်ပၼ်ႁႃပၢင်တိုၵ်းတီႈမိူင်းလႂ်မိူင်းလႂ်ၼႆႉ ႁဝ်းၶႃႈၵေႃႈတေဢဝ်မႃးလၢတ်ႈၸွမ်းၼႃႇၶႃႈၼေႃႈ။ မိူင်းမႃႇလေးသျႃး တေသူင်ႇၸၢဝ်းၶိူဝ်းရူဝ်ႇႁိၼ်ႇၺႃႇ ပွၵ်ႈမိူဝ်းမိူင်းမၢၼ်ႈဝႃႈ။ လုင်းၸွမ်ႁၼ်ထိုင်ၸိူင်ႉႁိုဝ်ၶႃႈ။ ဢၼ်ၼၼ်ႉတႄႉ မၼ်းပဵၼ်ပတိၵီႇၵၢၼ်မိူင်းၶွင်သိုၵ်းမၢၼ်ႈၼႆႉၶႃႈၼႃႇ။ ယွၼ်ႉပိူဝ်ႈမႃႇလေးသျႃးၼႆႉ တဵၵ်းသိုၵ်းမၢၼ်ႈႁႅင်း ၵမ်းၼႆႉ ၼင်ႇႁိုဝ်တေၵႄႈပၼ်ႁႃလႆႈတူဝ်ၼႆႉၼႃႇ ဢၼ်ၼၼ်ႉ ပီႈၼွင်ႉၶဝ်ထၢမ်မႃး ၶႃႈတေသပ်းလႅင်းဢိတ်းဢွၼ်ႇၼေႃႈ။ ဢၼ်ၼင်ႇႁိုဝ်တေၵႄႈပၼ်ႁႃလႆႈလွင်ႈၼႆႉၼႆႉ ၵေႃႈ ႁဝ်းတေႁပ်ႉဢဝ်ၸၢဝ်းမုသလိမ်ႇရူဝ်ႇႁိၼ်ႇၺႃႇၼႆႉမႃးယူႇ ၼႂ်းမိူင်းႁဝ်း ႁဝ်းပိုတ်ႇၾႆးၶဵဝ်ပၼ်ၼေႃႈ။ မၼ်းတေၼင်ႇႁိုဝ်တေလူတ်းယွၼ်ႇ လွင်ႈတဵၵ်းတဵင်ၼႃႇ မၼ်းၼင်ႇႁိုဝ်တေလူတ်းယွၼ်ႇလွင်ႈတဵၵ်းတဵင် တီႈဢၼ်မႃႇလေးသျႃးၶဝ်မီးတေႃႇသိုၵ်းမၢၼ်ႈၼႆႉ တီႈဢိၼ်ႇတူဝ်ႇနီးသျႃးၶဝ်မီးတေႃႇသိုၵ်းမၢၼ်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဢိၼ်ႇတူဝ်ႇနီးသျႃးလႄႈမႃႇလေးသျႃးၼႆႉ မၼ်းပဵၼ်မိူင်းမုသလိမ်ႇ ယဝ်ႉၵေႃႈရူဝ်ႇႁိၼ်ႇၺႃႇၼၼ်ႉၵေႃႈပဵၼ်မုသလိမ်ႇ။ ၵမ်းၼႆႉ ပေႃးမၢၼ်ႈဝႃႈ ႁဝ်းတေႁပ်ႉဢဝ်ၵူၼ်းမုသလိမ်ႇၼႆႉမႃးၶိုၼ်းဢဝ်ၼႆ မၼ်းၸင်ႇဝႃႈ ဢၼ်တဵၵ်းဝႆႉၼၼ်ႉၵေႃႈ မၼ်းတေလူတ်းယွၼ်ႇပၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉ မၼ်းပဵၼ်ပတိၵီႇသိုၵ်းမၢၼ်ႈၼႃႇၶႃႈ။ ဢၼ်ၼၼ်ႉတႄႉ မၼ်းတေၵေႃႈတေဢမ်ႇပေႃးလၢၵ်ႇလၢႆးသင်တႄႉတႄႉၶႃႈၼေႃႈ။ မၼ်းၵေႃႈပဵၼ်ပတိၵီႇသိုၵ်းမၢၼ်ႈၵူၺ်း။ ဢၼ်ၼၼ်ႉတႄႉဝႃႈ ၵၢၼ်မိူင်းမိူင်းႁဝ်းတႄႉ ႁဝ်းၶႃႈၸင်ႇၶိုၼ်းၸိမ်ၸွမ်းဢိတ်းၼိုင်ႈၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ထၢမ်မႃး ၶႃႈၵေႃႈတေတွပ်ႇၵႂႃႇၼေႃႈ။